ၶႃႈ။ ဢၼ်ၼႆႉၵေႃႈ ဢွၼ်မႃးလႄႇမိူင်းၵလႃးၼႆၶႃႈၼႃႇ။ ႁဵတ်းၼမ်ႉၶႅင်သႂ်ၶႃႈဝႃႈၼႃႇ။ လေႃႇတူၺ်းၶႃႈလူး။ ၶိူင်ႈႁဵတ်းၵေႃႈ မိူၼ်ၼမ်ႉဢွႆႈဢိတ်ႇမိူင်းႁဝ်းၶႃႈၼႆႉၼႃႇ။ ၼႆႉၶႃႈ လေႃႇ ပၼ်းယႃးၵၢတ်ႇၵေႃႈမႆႈၼႃႇၼေႃႈ ႁိုဝ်ပေႃးယွႆႉပေႃးယႄႉၶႃႈၼႃႇ တူၺ်းလူး။ လေႃႇတၢင်းၼမ်ႉၶႅင်သႂ်လႆႈမႅၼ်ႈၼႃႇၼေႃႈ တူၺ်းလူး။ ၶဝ်သႂ်ႇသင်ဢီႈၵေႃႈဢမ်ႇႁူႉၶႃႈၼႃႇ။ တူၺ်းၶႃႈလူး ဢဝ်မိုဝ်းပၼ်ႇဢဝ်ႁဵတ်းၼႆၼေႃႈ။ လေႃႇၶိူင်ႈၵေႃႈ ၶိုတ်းၵၢပ်ႈၶိုတ်းပၢၼ်လႄႈၼႃႇ လႅတ်းသႅဝ်းလီၵႃႈၸႂ် တူၺ်းၶႃႈလူး။ တူၺ်းလူး ပၼ်ႇပၼ်ႇႁဵတ်းၼႆၶႃႈၼႃႇ။ မိုဝ်းၵၼ်ၵတ်းတဵမ်ႁူၼေႃႈ တူၺ်းလူး။ ပၼ်ႇလိဝ်ႉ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 ႁဵတ်းၼႆၶႃႈၼႃႇ။ တေႁႃႉ ဢဝ်ၵႂႃႇၸုမ်ႇၼႂ်းၼမ်ႉလႅင်ၼၼ်ႉၶႃႈၼႃႇ။ ပိူၼ်ႈႁွင်ႉဝႃႈ ႁီႇရူဝ်ႇပွႆးၼႆၶႃႈယူႇ တႄႇဢမ်ႇႁူႉၶႃႈၼႃႇ ၼၼ်ႉၼႃႇ တူၺ်းလူး။ မီးလၢႆလူတ်ႉ မီးလၢႆသီၼႃႇၼေႃႈ တူၺ်းလူး။ ယဝ်ႉၵေႃႈ မႃးသႂ်ႇၼႂ်းၵွၵ်းၼႆၶႃႈၼႃႇ။ ၼၼ်ႉၶႃႈၼႃႇ ၶဝ်ၸုမ်ႇပဵၼ်သၢမ်ၵွၵ်း သီႇၵွၵ်းဝႆႉၼေႃႈ။ ႁဵတ်းႁႂ်ႈပဵၼ်သီပဵၼ်သၼ်ၼၼ်ႉၶႃႈၼႃႇ။ ယဝ်ႉမႃးသႂ်ႇၵွၵ်း ၼမ်ႉၶႅင်သႂ် ပိူဝ်ႈၶဝ်ႈမႆႈၶႃႈၼေႃႈ တူၺ်းပႂ်ႉၵေႃႈလီၶႃႈၼႃႇ။ ဝႆႉပဵၼ်ဢႃႇၸိပ်ႈ လွၵ်းလၢႆးႁႃၵိၼ်မႃးတၢင်းၼႃႈၵေႃႈလႆႈၶႃႈၼႃႇ တူၺ်းလူး။ ဢၼ်ၼႆႉပဵၼ်မိူင်းၵလႃးၶႃႈၼေႃႈ တႄႇဝႃႈမိူင်းၵလႃးၼႆႉ ၵမ်ႈၼမ်ၼႆႉ ဢမ်ႇပေႃးမူတ်းသႂ်ၶႃႈၼႃႇ။ ၼၼ်ႉ ဢၼ်ၼႆႉသင်ၵေႃႈဢမ်ႇႁူႉၶႃႈၼၼ်ႉ။ ႁဵတ်းႁႂ်ႈပဵၼ်မိူၼ်ၸိူင်ႉမူၺ်ဢႃႉၼေႃႈ။ မူၺ်ၽွင်ၼၼ်ႉၼႃႇ တူၺ်းၶႃႈလူး။ လေႃႇၵူၼ်းမႃးပႂ်ႉၵိၼ်ၵေႃႈထူၼ်ႈ တူၺ်းလူး ၼၵ်ႉထုရၵိတ်ႉလၢႆလၢႆၶႃႈၼၼ်ႉ။ တၢမ်းတူၺ်းၶႃႈၼႃႇ။ ၵဵဝ်ႇၸႂ်ၵေႃႈ ယႃႇလိုမ်းၵူတ်းလၢႆႉ ၵူတ်း